ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 ဝၼ်းထီႉ 7 11 ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးဢုပ်ႇၼႄၶၢဝ်ႇၵၼ် ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ထူပ်းၺႃးၵၼ် ၶၢဝ်းယၢမ်းၵၢင်ၼႂ် 7 မူင်းပၢႆ ပၢႆဢိတ်းၼႆႉၶႃႈၼေႃႈ။ ၼႂ်းမိူဝ်ႈၼႆႉၵေႃႈ ႁဝ်းတေမႃးတေႃႇပႆၵၼ်ၼႆႉၼေႃႈ ဝႃႈ လွင်ႈဢၼ်ၵၢၼ်မိူင်း မိူင်းတႆးႁဝ်းၶႃႈသင် ဢၼ်ပဵၼ်ၽၵ်းၵၢၼ်မိူင်း မိူင်းတႆးႁဝ်းၶႃႈသင်ၼႆႉၶႃႈၼေႃႈ။ ၵေႃႈၶႃႈ ႁဝ်းယုမ်ႇယမ်မႃး ၼႂ်းၵၢၼ်မိူင်းတႆးႁဝ်းၶႃႈ ပီၼႆႉၼႆႉၶႃႈၼေႃႈ ပၢႆပီ 2025 တူၼ်ႈပီ 2026 ၼႆႉၶႃႈၼေႃႈ ၶႃႈႁဝ်းလႆႈႁၼ် ပႃး ပႃႇတီႇသိုပ်ႇ ယွၼ်းၼွမ်းၶႃႈ ပႃႇတီႇသိုပ်ႇႁဝ်းၶႃႈ ႁၢင်ႈႁႅၼ်းတူဝ်တၼ်းဝႆႉ တႃႇတေလူင်းပၢင်လိူၵ်ႈတင်ႈ ၼႂ်းပၢႆပီ 2025 တူၼ်ႈပီ 2026 ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈမႃးထတ်းတူၺ်းလႄႈ လႆႈႁၼ်ၵၢၼ်တူင်ႉၼိုင် ၽၵ်းၵၢၼ်မိူင်းႁဝ်းၶႃႈ ၸိူင်ႉၼႆ ပဵၼ်ဢၼ်လီၸႂ်ၶႃႈ ပဵၼ်ဢၼ်လီၸႂ် ၵူၺ်းၵႃႈ ဢၼ်ၵဝ်ၶႃႈလီၸႂ်ၼၼ်ႉၼႆႉ ပုၼ်ႈတႃႇၸိူဝ်ႉၶိူဝ်းတႆးလႄႈ ဢၼ်ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈ ဢွၼ်ၵၼ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢွၼ်ၵၼ်ႁဵတ်း ဢွၼ်ၵၼ်ၶတ်းၸႂ်သၢင်ႈ ႁဵတ်းၼႃႈၵၢၼ်တၢင်းငၢၼ်းၽႂ်မၼ်းယူႇၼၼ်ႉၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ၽၵ်းၵၢၼ်မိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင် ဢၼ်မီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၼႆႉၶႃႈၼေႃႈ။ ဢၼ်ၵဝ်ၶႃႈပဵၼ်ၵူၼ်း လုၼ်ႈပၢၼ်ၼွင်ႉၵေႃႈဝႃႈလႆႈ ပဵၼ်ပၢၼ်လၢၼ်ၵေႃႈဝႃႈလႆႈၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ သင်ဝႃႈမီးတီႈတုမ်ႉတိူဝ်ႉၼႆၵေႃႈ ယွၼ်းၼွမ်း။ ၵူၺ်းၵႃႈ ၽၵ်းၵၢၼ်မိူင်းတႆးႁဝ်းၶႃႈၼႆႉၼႆႉ ၸိုဝ်ႈတႆးဢမ်ႇမီး ၸိုဝ်ႈၶူဝ်းတႆးၶႃႈႁဝ်း ပႆႇလႆႈႁၼ် ဢၼ် လႄႈႁၼ်ပီႈၼွင်ႉၶဝ်တၢင်ႇလူင်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းပႃႇတီႇသိူဝ်ၽိူၵ်ႇၼႆႉၼႆႉ တီႈၵူၼ်းၸၢႆးတေသႂ်ႇၽႃႈတူင်ႇ တေၼုင်ႈသိၼ်ႈၶႃႈၼေႃႈ။ ယဝ်ႉၵေႃႈ ၵႂၢမ်းတႆးၵေႃႈဢမ်ႇမီး ၵႂၢမ်းတႆးၵေႃႈဢမ်ႇလၢတ်ႈ။ ဢၼ်ၼႆႉ ဝႃႈလႃႈၵေႃႈ ႁဝ်းတေဢမ်ႇလၢတ်ႈ မိူဝ်ႈႁဝ်းတေလူင်းၵႂႃႇ ႁဝ်းတေလူင်းပၢင်လိူၵ်ႈတင်ႈၼႆႉႁိုဝ် ဢမ်ႇၼၼ်ၵေႃႈ ဝၢႆးပၢင်လိူၵ်ႈတင်ႈမႃး ပေႃးႁဝ်းဢွင်ႇပေႉယဝ်ႉ ႁဝ်းၸင်ႇၵွႆႈလၢတ်ႈၵႂၢမ်းတႆးႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈထတ်းသၢင် ၶွင်ၶႃႈၸၢႆးဝၼ်းၵူၺ်း ဢမ်ႇလႆႈၵဵဝ်ႇၶႆႈ ဢမ်ႇလႆႈၵဵဝ်ႇၶွင်ႈၸွမ်း ၽူႈလႂ်ၵေႃႉလႂ်ၵူၼ်းလႂ်ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉၵေႃႈ ဢမ်ႇလႆႈသႄႉၼႆၶႃႈၼေႃႈ။ ၵူၺ်းၵႃႈ ပေႃးဝၢႆးပၢင်လိူၵ်ႈတင်ႈမႃး မိူဝ်ႈပႆႇၶဝ်ႈပၢင်လိူၵ်ႈတင်ႈၼႆႉတႄႉ ႁဝ်းလူဝ်ႇလႆႈသွမ်ႈဝႆႉ မိူၼ်ၸိူင်ႉၼင်ႇဝႃႈ ႁဝ်းပဵၼ်ၶိူဝ်းတႆး ႁဝ်းၵေႃႈလူဝ်ႇလႆႈၼုင်ႈသိၼ်ႈဢိူဝ်ႈၼႆ။ ႁဝ်းလူဝ်ႇလႆႈၼုင်ႈသိၼ်ႈ ၵႂၢမ်းတႆးႁဝ်းဢမ်ႇလူဝ်ႇလၢတ်ႈ ႁဝ်းလူဝ်ႇလႆႈဢွင်ႇပေႉ ၼႂ်းပၢင်လိူၵ်ႈတင်ႈ မိူင်းႁူမ်ႈတုမ်ၼႆႉၵူၺ်းၼႆ။ ဢၼ်ၼႆႉၵေႃႈ ၶႃႈၶႂ်ႈထၢမ်ဢိတ်းၼိုင်ႈၵေႃႈၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ဢမ်ႇလႆႈသႄႉၼႄၶႃႈ ဢမ်ႇလႆႈသႄႉၼႄ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢမ်ႇလႆႈသႄႉၼႄၼႆႉ ၵွပ်ႈသင်လႄႈ ဢမ်ႇလႆႈသႄႉၼႄလႃႇၼႆ ပေႃးပဵၼ်ၽၵ်းၵၢၼ်မိူင်းတႆးႁဝ်းၶႃႈၼႆ မၼ်းတိုၼ်းလၢတ်ႈၵႂၢမ်းတႆးယူႇၽွင်ႈၸႃႉၶႃႈ။ ယဝ်ႉ ဝႃႈလႃႈၵေႃႈ ၸႃႉဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵႂႃႇယူႇၼႂ်းမိူင်းမၢၼ်ႈ ၵႂႃႇယူႇၼႂ်းမိူင်းၼေႇပျီႇတေႃႇ ၸဵမ်မိူဝ်ႈၵိူတ်ႇသေ ဢမ်ႇႁူႉၵႂၢမ်းတႆးၶႃႈႁႃႉၼႆ ဢၼ်ၼႆႉၶႃႈၼေႃႈ။ လႄႈ ၸင်ႇလႆႈသႂ်ႇသိၼ်ႈ ၸင်ႇလႆႈသႂ်ႇၽႃႈတူင်ႇ ၽႃႈလူင်ၵီႇႁေ ဝႃႈပဵၼ်တီႈႁဵတ်းၵၢၼ်ၸုမ်းပႃႇတီႇသိူဝ်ၽိူၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈပႅၵ်ႇပလၢတ်ႇ တွၼ်ႈတႃႇတႆးႁဝ်းၶႃႈတႄႉတႄႉ။ ၵူၺ်းၵႃႈ ဢၼ်ၼႆႉ ပၢင်လိူၵ်ႈတင်ႈဢၼ်ၼႆႉၼႆႉ ၶႃႈမုင်ႈမွင်းဝႃႈ ပႃႇတီႇၵၢၼ်မိူင်းႁဝ်းၶႃႈ မီးဢၼ်လဵဝ်ၵူၺ်း။ တႃႇတေတူၵ်းသုမ်းၼၼ်ႉ မီးဢေႇၼႃႇ၊ တႃႇတေဢွင်ႇပေႉၼၼ်ႉ မီးၼမ်။ ၵူၺ်းၵႃႈ ၽႅၼ်ၵၢၼ်လူင် လုင်းၸၢႆးဢၢႆႈပဝ်ႇၼႆႉၼႆႉ ၵေႃႈၶႅမ်ႉလႅပ်ႈယူႇၶႃႈ။ ၵူၺ်းၵႃႈ လုင်းၸၢႆးဢၢႆႈပဝ်ႇၼႆႉ ႁဵတ်းသင်လႄႈ ၵႂၢမ်းတႆးဢမ်ႇပေႃးၵႆႉလၢတ်ႈ ႁၢမ်ႈပဵၼ်လၢတ်ႈၽၢႆႇမၢၼ်ႈလၢႆလၢႆ။ ဝႃႈလႃႈၵေႃႈ ၵူဝ်ၵူၼ်းတႆးႁဝ်းၶႃႈႁူႉ လွင်ႈတၢင်းဢၼ် လုင်းၸၢႆးဢၢႆႈပဝ်ႇၶႃႈ တေႁဵတ်းသၢင်ႈၵႂႃႇႁႃႉၼႆ။ ၵွပ်ႈပိူဝ်ႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇၵွၼ်ႇ ၸိူင်ႉၶႃႈႁဝ်းတႄႉ ၶွင်ၵႂၢမ်းမၢၼ်ႈၵေႃႈဢမ်ႇႁူႉ ၵႂၢမ်းမၢၼ်ႈၵေႃႈဢမ်ႇၵျၢင်ႉၶႃႈလႄႈၼေႃႈ ပၢႆးပိၺ်ႇၺႃႇၵေႃႈဢမ်ႇသုင်လႄႈ ၸင်ႇလႆႈဢွၵ်ႇမႃးထၢမ်ၵူၺ်းၶႃႈၼႃႇ ၸင်ႇလႆႈဢွၵ်ႇမႃးထၢမ်ၵူၺ်းၶႃႈ။ ၸႃႉဢၼ်မီးပၢႆးပိၺ်ႇၺႃႇလႄႈ ပဵၼ်ၵူၼ်းၼႂ်းဝဵင်းၼၼ်ႉတႄႉ ႁၼ်ထိုင်ဝႃႈ သူၸဝ်ႈပွင်ႇၵႂၢမ်းၵၼ်လီ။ ဢၼ်ၵဝ်ၶႃႈသမ်ႉ ပဵၼ်ၵူၼ်းဝၢၼ်ႈၼွၵ်ႈသွၵ်ႈထိူၼ်ႇၵၼ်ၵူၺ်း ဢမ်ႇႁူႉၵႂၢမ်းမၢၼ်ႈလႄႈ ဢမ်ႇၸၢင်ႈၵႂႃႇသိုပ်ႇၸွမ်းတီႈၼႆႈ။ တေၵမ်ႉထႅမ်ပၼ်ႁႅင်းၵေႃႈ ၵူဝ်မၼ်းလႆႈလႃႇႁဝ်း၊ တေဢမ်ႇၵမ်ႉထႅမ်ပၼ်ႁႅင်းၵေႃႈ သမ်ႉပဵၼ်တႆးႁဝ်း။ ဢၼ်ၼႆႉၶႃႈ မၼ်းမီးသွင်တၢင်းလိူၵ်ႈ ဢၼ်ယၢပ်ႇတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈလၢတ်ႈဢွၵ်ႇၸိူဝ်းၼႆႉၼႆႉ မၼ်းတေၵႂႃႇတုမ်ႉတိူဝ်ႉႁႃႉၼႆ ၶႃႈဝူၼ်ႉဝႃႈ ပဵၼ်ၵူၼ်းဢွၵ်ႇၶၢဝ်ႇ ဢၼ်ဢမ်ႇမီးၵႃႈၶၼ်ၵေႃႉၼိုင်ႈလႄႈ တေဢမ်ႇၵႂႃႇတုမ်ႉတိူဝ်ႉ ၼႂ်းမုၵ်ႉၸုမ်းၽၵ်းၵၢၼ်မိူင်းႁဝ်းၶႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈမၼ်းပဵၼ်သဵင်ၼူၵ်ႉၵေႃႈ မၼ်းတေဢမ်ႇၸႂ်ႈသဵင်ၼူၵ်ႉတူႈ ၼူၵ်ႉၵႃဢိုဝ်ႈ မၼ်းတေပဵၼ်သဵင်ၼူၵ်ႉၸွၵ်ႇၼူၵ်ႉပိတ်ႉဢၼ်ၵေႃႈလႄႈ မၼ်းတေဢမ်ႇပေႃးလင်ၵႆ မိူၼ်ၸိူင်ႉၼင်ႇသူၸဝ်ႈပဵၼ်ၼူၵ်ႉယႂ်ႇၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ၶႃႈႁဝ်းယွမ်းႁပ်ႉလႆႈ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၼႆ ယႃႇႁဵတ်းၼင်ႇၵႃႈပူၼ်ႉမႃးၼၼ်ႉ ႁႃသဵင်လႆႈဢွင်ႇပေႉၵႂႃႇယဝ်ႉၼႆ ၶိုၼ်းပွႆႇပိုၼ်ႉပႅတ်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁေ ဢမ်ႇၸွႆႈထႅမ်သင် ပေႃႈမႄႈပီႈၼွင်ႉၵူၼ်းမိူင်းတႆးလႆႈၼၼ်ႉၼႆ ၶႃႈႁဝ်းတုၵ်းယွၼ်းဝႃႈ ယႃႇႁႂ်ႈမၼ်းလႆႈပဵၼ်ၼၼ်တႄႉ။ ၵူၺ်းၵႃႈ ႁဝ်းတႃႇတေ ႁဝ်းတေဢွင်ႇပေႉလႆႈ သိုၵ်းမၢၼ်ႈၼၼ်ႉ ပေႃးၼႆၸိုင် ၶႃႈႁဝ်းႁၼ်တီႈလႅင်းယူႇဢိတ်းဢွတ်းတႄႉၶႃႈ။ ၵူၺ်းၵႃႈ တီႈလပ်းသိင်ႇတႄႉ မၼ်းတိုၵ်ႉငိုပ်ႈဝႆႉ မိူၼ်မၢၵ်ႇၵုမ်ႇသုမ်ႇဝႆႉၼၼ်ႉတႄႉ ၼမ်ၼႃႇၶႃႈ။ တႃႇဝႃႈ ၽၵ်းၵၢၼ်မိူင်းတႆးႁဝ်းၶႃႈ တေလႆႈဢွင်ႇပေႉ ၼႂ်းပၢင်လိူၵ်ႈတင်ႈသိုၵ်းမၢၼ်ႈၼႆႉၼႆၸိုင် မိူၼ်ၸိူင်ႉၼင်ႇ မၢၼ်ႈၶဝ်ပေႃးႁၵ်းလင်ၵၼ်ၼႄႁဝ်း၊ မၢၼ်ႈၶဝ်ႁဵတ်းၼႄ ၼင်ႇႁိုဝ်ႁဝ်းတေၵဵပ်းမႃးၸႂ်ႉၼႂ်းၸၢတ်ႈပၢၼ်ႁဝ်း တႃႇတေလူင်းၵၢၼ်လိူၵ်ႈတင်ႈ ၼႂ်းပၢင်လိူၵ်ႈတင်ႈ မိူင်းႁူမ်ႈတုမ်မၢၼ်ႈၼႆႉ မၢၼ်ႈဢွင်ႇသၢၼ်းတင်း မၢၼ်ႈမိၼ်းဢွင်ႇလၢႆႇ ပေႃးႁဵတ်းၼႄႁဝ်းမႃးယဝ်ႉၶႃႈလႃႈ။ လွင်ႈၼႆႉ ႁဝ်းတေယုမ်ႇယမ်သိုၵ်းမၢၼ်ႈၼၼ်ႉၼႆ ၼႂ်းႁူဝ် 100% ၼၼ်ႉၵေႃႈၶႃႈ ယုမ်ႇလႆႈၶႄႈ 5% ၵူၺ်း ဢၼ်မၢၼ်ႈတေႁဵတ်းသိုဝ်ႈယူဝ်းတေႃႇႁဝ်းၼႃႇ။ မီး 5% ၵူၺ်းၶႃႈ ဢၼ်မၢၼ်ႈတေႁဵတ်းသိုဝ်ႈယူဝ်းတေႃႇႁဝ်း။ လိူဝ်သေၼၼ်ႉ လူဝ်ႇပႅတ်ႉ လူဝ်ႇလႅၼ် လူဝ်ႇၵဝ်း လူဝ်ႇၽိတ်း ႁႂ်ႈႁဝ်းၼၼ်ႉ တႅၼ်းႁူဝ်ၵၼ်ၵူၺ်း ဢၼ်မၢၼ်ႈၶဝ်ၶတ်းၸႂ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းတူၺ်းၶႃႈ။ ငဝ်းလၢႆးဢၼ်ပိူင်ပဵၼ်တႄႉမီးတႄႉၼၼ်ႉၼႆ ပဵၼ်ၸိူင်ႉႁိုဝ် မိူၼ်ၸိူင်ႉၼင်ႇ ၶၢဝ်ႇၸၢႆးဝၼ်းလၢတ်ႈႁႃႉ မိူၼ်ႁႃႉၼႆ ပၢင်လိူၵ်ႈတင်ႈဢၼ်ၼႆႉ သင်ဝႃႈ မိၼ်းဢွင်ႇလၢႆႇ သုမ်းၵႂႃႇထႅင်ႈ ပေႃးၼႆၸိုင် ၵၢၼ်တီႈတေယိုတ်းဢႃႇၼႃႇ ၸိုင်ႈမိူင်းၼၼ်ႉ တိုၼ်းပေႃႇပွၵ်ႈပဵၼ်မႃး သိုပ်ႇၵႂႃႇထႅင်ႈ ၶၢဝ်းတၢင်းၼႃႈၼၼ်ႉ 5 ပီ 10 ပီၵေႃႈပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ၶႂ်ႈလႆႈလွင်ႈၽွမ်ႉႁူမ်ႈ ၶႂ်ႈလႆႈၾႅတ်ႇတရႄႇလႄႈ တီႇမူဝ်ႇၶရေႇသီႇၼၼ်ႉ မၼ်းပဵၼ်ၵူၼ်းသူၼ်ႇ ပဵၼ်ၵူၼ်းၵမ်ႈၼမ် တင်းမိူင်းႁူမ်ႈတုမ်။ ၵူၺ်းၵႃႈ ဢၼ်ဢမ်ႇၶႂ်ႈလႆႈၾႅတ်ႇတရႄႇ ႁိုဝ် ဢမ်ႇၶႂ်ႈလႆႈသူၼ်ႇလႆႈသူၼ်ႇ ပဵၼ်ၽဵင်ႇပဵင်းၵၼ် တပ်ႉသိုၵ်းလႄႈၵူၼ်းမိူင်း ဢၼ်ၼႆႉတေမီးၸဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉၵူၺ်း။ တေၸႂ်ႉဢႃႇၼႃႇသိုၵ်းႁေ တိုၵ်းဝိပ်ႇငႅၼ်းတႆး တိုၵ်းဝိပ်ႇငႅၼ်းၵူႈၸၢဝ်းၶိူဝ်းၵၼ်ၼၼ်ႉၵူၺ်း။ တႃႇဝႃႈမၢၼ်ႈတေႁဵတ်းသိုဝ်ႈယူဝ်းတေႃႇ ၸၢဝ်းၶိူဝ်းၵူႈၸၢဝ်းၶိူဝ်း ဢမ်ႇမီးလႆႈၶႃႈ။ ဢၼ်ၼႆႉၶႃႈဢေႃႈ။ ၵူၺ်းၵႃႈ ဢၼ်ၵဝ်ၶႃႈၶွင်ႉၸႂ်ယူႇဢိတ်း ၵူၼ်းလူင်းလိူၵ်ႈတင်ႈ ဢၼ်ပဵၼ်ၵူၼ်းၽွင်းတႅၼ်းသၽႃး ႁိုဝ်ဢမ်ႇၼၼ် ၽွင်းတႅၼ်း ၸုမ်းပႃႇတီႇၵၢၼ်မိူင်းတႆးႁဝ်းၶႃႈၼၼ်ႉ ၵဝ်ၶႃႈဢမ်ႇပႆႇႁၼ်ၵႄႈၶႆလႅၵ်ႈလၢႆႈသင် ဢၼ်လၢႆးၸိုဝ်ႈလူင်းၵႂႃႇဝႃႈ ၵေႃႉလႂ်ပဵၼ်ၽၵ်ႉ ပဵၼ်ပႃႇတီႇၼၼ်ႉ ၵေႃႉၼႆႉတေလႆႈလူင်းၼႃႈတီႈၼၼ်ႉၼႆ ပဵၼ်လိၵ်ႈမၢၼ်ႈလႄႈ ပဵၼ်လိၵ်ႈမၢၼ်ႈလၢႆလၢႆ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉၵူၺ်းၶႃႈ ဢမ်ႇၸႂ်ႈဝႃႈလႆႈသႄႉၼႄးၶႃႈၼႃႇ။ ပေႃးထၢမ်ဝႃႈ ၸႂ်ႉၶႃႈမိူဝ်းဢွၼ်ႁူဝ်ၼႆ ၵႂၢမ်းမၢၼ်ႈၵဝ်ၶႃႈဢမ်ႇႁူႉလႄႈ တေဢွၼ်ႁူဝ်ယၢပ်ႇဢိတ်းၼိုင်ႈ။ ထၢမ်ဝႃႈ မႂ်းတေပႆၸွမ်းလင်ပိူၼ်ႈယူႇႁႃႉၼႆ ပႆလႆႈယူႇၶႃႈ ပေႃးႁဵတ်းၸွမ်းလွင်ႈထုၵ်ႇမႅၼ်ႈၼႃႇ ဢၼ်ၼႆႉၶႃႈ။ ၵူၺ်းၵႃႈ ႁႂ်ႈထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼေႃႈ ဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ တေႃႇမႃးၵမ်းၼႆႉ မိူၼ်ၸိူင်ႉၼင်ႇ မၼ်းၵေႃႈပႆႇယဝ်ႉၼၼ်ႉၶႃႈၼႃႇၼေႃႈ လွင်ႈ SSPP ၶူဝ်းၶဵဝ်ၶႃႈ။ တင်ႈဝႃႈ တႃႇတေၽဵဝ်ႈမူၺ်ႉၸုမ်းၵျႃႉၽႅၼ်ႉ ၵူႈၼႃႈတီႈၵူႈၸႄႈဝဵင်း ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်းၼႆႉ တေၽဵဝ်ႈၸိူင်ႉႁိုဝ်ၼႆ ပေႃးဝၢႆးသေ ဝၼ်းထီႉ 10 11 လိူၼ် ပီ 2025 ၼႆႉၼႆႉ ၶႃႈႁဝ်းတေဢွၵ်ႇမႃးသပ်းလႅင်းၼႄထႅင်ႈၵမ်းၼိုင်ႈၼႃႇ၊ တေဢွၵ်ႇမႃးသပ်းလႅင်းၼႄထႅင်ႈၵမ်းၼိုင်ႈ။ လွင်ႈတၢင်းၸိူဝ်းၼႆႉ ဢၼ်တီႈ SSPP ႁဝ်းၶႃႈဝႃႈ တေၽဵဝ်ႈမူၺ်ႉလႄႈ ၸပ်းၵုမ်း ၺွပ်း တီႉၺွပ်းသူင်ႇပၼ်မိူင်းၶႄႇၼၼ်ႉၼႆႉ ၵဝ်ၶႃႈၵူဝ်ပဵၼ်ၵူၼ်းဢၼ်ပဵၼ်ၽၵ်းၵၢတ်ႇ ၵူၼ်းမိူင်းယူဝ်းယူဝ်းၼၼ်ႉႁေ တေႁဵတ်းမိူၼ်ၸိူင်ႉၼင်ႇဝႃႈ ၵႂၢႆးၶဝ်ႈႁူဝ်ႉ တမ်ႉပႆႇတၼ်းလႆႈၵိၼ်လႄႈ ပႆႇတၼ်းလႆႈၵိၼ်သင်ၼႂ်းသူၼ်ပိူၼ်ႈလႄႈ ၺွပ်းၵႂႃႇသူင်ႇပၼ်ၼၼ်ႉ ၵူဝ်ပဵၼ်ပီႈၼွင်ႉတႆးႁဝ်းၶႃႈ။ ဢၼ်ၼႆႉ ၽၢၵ်ႇထိုင်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ဝၢၼ်ႈႁႆးႁဝ်းၶႃႈ ယႃႇပေႁၼ်ငိုၼ်းၼၼ်ႉ ပဵၼ်ၵႃႈၶၼ်ယႂ်ႇသေ ဢသၢၵ်ႈၵူၼ်းႁဝ်းၶႃႈၼႃႇ။ ဢသၢၵ်ႈၵူၼ်းႁဝ်းၶႃႈၼႆႉ တဵမ်မိူဝ်ႈလဵၵ်ႉတေႃႇယႂ်ႇမႃးၼႆႉ မၼ်းမီးၵႃႈၶၼ် ၼပ်ႉႁူဝ်ငိုၼ်း ၼပ်ႉပဵၼ်ႁူဝ်ငိုၼ်းဢမ်ႇလႆႈ။ ၵူၺ်းၵႃႈ သင်ဝႃႈသူၸဝ်ႈသမ်ႉၺွပ်းဢဝ်ၵူၼ်းၸႃႉ ဢၼ်ဝႃႈ သၢၼ်ၶတ်းသူဢိူဝ်ႈ ဢမ်ႇထုၵ်ႇၸႂ်မႅၼ်ႈၸႂ်သူဢိူဝ်ႈ ပဵၼ်ၵူၼ်းသႄႉၼႄးသူဢိူဝ်ႈၼႆ ယွပ်းဢဝ်ၸိူဝ်းၼၼ်ႉၼႆႉ သူင်ႇဝႃႈပဵၼ် ၸႃႉၼႆႉယဝ်ႉ ပဵၼ်ၵူၼ်းၸုမ်းၵျႃႇၽႅၼ်ႉၼႆသေ ဢဝ်မွပ်ႈဢၢပ်ႈပၼ်မိူင်းၶႄႇ။ ဢၼ်ၼၼ်ႉပွင်ႇဝႃႈ သူၸဝ်ႈတေလႆႈၶၢႆၵိၼ်ဢသၢၵ်ႈသၢႆၸႂ်လႄႈ ဝိၺိၺ်ႇၽၼ်ငဝ်းၵူၼ်းၸိူဝ်းၼၼ်ႉ ဢၼ်ဢမ်ႇလႆႈႁူႉသင် လွင်ႈတၢင်းၵဵဝ်ႇၶွင်ႈၵၼ်တင်း ၸုမ်းၵျႃႇၽႅၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းမီးၶၢဝ်ႇဢွၵ်ႇမႃးယဝ်ႉဝႃႈ တေယၢႆႉၼႃႈတီႈၼႆႉ ၵႂႃႇဝႆႉတီႈၼႆႈ၊ တေယၢႆႉၵႃႈၼႆႉ ၵႂႃႇဝႆႉတီႈၼႆႈ။ ၵူၺ်းၵႃႈ ဢၼ်သူယၢႆႉၵႂႃႇဝႆႉတီႈၼၼ်ႈၼၼ်ႉၼႆႉ မၼ်းသမ်ႉမီးၵူၼ်းမိူင်းႁူႉႁၼ်ၸွမ်းထႅင်ႈလႄႈ ၶႃႈႁဝ်းၸၢႆးဝၼ်း ပႆႇတၵ်ႉသဵင်၊ ၶႃႈႁဝ်းတေယွၼ်းတၢင်းႁၼ်ထိုင်တႄႉ ပိုင်ႈဢိင်ဢႃးၵူဝ်းသူၸဝ်ႈ ၸွႆႈၵႂၢတ်ႇလၢင်ႉပႅတ်ႈ ႁႂ်ႈမၼ်းတႅတ်ႈတႅတ်ႈတေႃးတေႃးဢိတ်းၼိုင်ႈၶႃႈ။ သင်ဝႃႈသူၸဝ်ႈၵႂၢတ်ႇလၢင်ႉပႅတ်ႈ ၸုမ်းၵျႃႇၽႅၼ်ႉလႆႈလႆႈတႄႉတႄႉ ပေႃးၼႆၸိုင် ၵူၼ်းမိူင်းႁဝ်းၶႃႈ ဢၼ်ထုၵ်ႇလွၵ်ႇၵေႃႈတေမီး၊ ၵူၼ်းမိူင်းပိူၼ်ႈ ဢၼ်တေထုၵ်ႇလွၵ်ႇၼၼ်ႉၵေႃႈမီး။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်းၶႃႈ ထုၵ်ႇလွၵ်ႇၵႂႃႇႁဵတ်းသင်ၼႆ သူၸဝ်ႈၵေႃႈႁူႉယူႇၶႃႈၼႃႇ၊ သူၸဝ်ႈၵေႃႈႁူႉယူႇ။ ၵူၺ်းၵႃႈ ၸုမ်းၵျႃႇၽႅၼ်ႉ ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ၽၢႆႇဢွၵ်ႇၵူၼ်းၼႃႈတီႈဝႃႉ ၶဝ်ဢမ်ႇပၼ်ၶၢမ်ႈမႃးလႃႇ။ ၵမ်းၼႆႉ ၼႂ်းၼႃႈတီႈ RCSS ၽၢႆႇတူၵ်းၶူင်း ၽၢႆႇဢွၵ်ႇၶူင်းၼႆႉ ႁဵတ်းသင်သမ်ႉမီးၸုမ်းၵျႃႇၽႅၼ်ႉလႃႇ ပေႃးၼႆၸိုင် လွင်ႈၼႆႉ RCSS ပိုၼ်ၽၢဝ်ႇပရၵၢတ်ႇဝႆႉၵမ်းသိုဝ်ႈဝႃႈ ၽႂ်တိုၼ်းဢမ်ႇယွမ်းႁပ်ႉလႆႈ ဢမ်ႇယွမ်းႁပ်ႉလႆႈ ၸုမ်းၵျႃႇၽႅၼ်ႉ လႄႈ ၸုမ်းၵႃႉၶၢႆၵူၼ်းၸိူဝ်းၼႆႉၼႆႉ။ ၼိုင်ႈ ၸုမ်းၵႃႉယႃႈ၊ သွင် ၸုမ်းၵႃႉၶၢႆၵူၼ်း၊ သၢမ် ၸုမ်းၵျႃႇၽႅၼ်ႉ။ RCSS လၢတ်ႈဢွၵ်ႇမႃးၵမ်းသိုဝ်ႈဝႃႈ တိုၼ်းဢမ်ႇပၼ်ယူႇ ၼႂ်းၼႃႈတီႈဢုပ်ႉပိူင်ႇၶဝ်ၸဝ်ႈၼၼ်ႉ တင်းပိုၵ်းၼႆ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၽႅၼ်ၵၢၼ်ဢၼ်ၼႆႉ ၽႅၼ်ၵၢၼ်ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉၼႆႉ သမ်ႉပဵၼ်သိုၵ်းမၢၼ်ႈ သိုၵ်းဝႃႉ သိုၵ်း SSPP ႁဝ်းၶႃႈ။ ၵူၺ်းၵႃႈ SSPP ႁဝ်းၶႃႈၼႆႉ မၼ်းသမ်ႉလိူဝ်ႁႅင်းၼႃႇ တေႃႇတႆးႁဝ်းၶႃႈဢိတ်းၼိုင်ႈ။ ဢၼ်တီႈႁႃၵဵပ်းသိုၵ်းလႄႈ ဢမ်ႇလႆႈသိုၵ်း ဢဝ်ငိုၼ်းႁေၵႂႃႇ၊ ပေႃးငိုၼ်းမူတ်းၵေႃႈ သမ်ႉမႃးယွၼ်းထႅင်ႈ၊ ပေႃးငိုၼ်းမူတ်းၵေႃႈ သမ်ႉမႃးၵဵပ်းၵိၼ်ထႅင်ႈ ႁဵတ်းၼႆယူႇတိၵ်းတိၵ်းၼၼ်ႉ မၼ်းပဵၼ်တွၼ်ႈသွၼ်ႁဝ်းၶႃႈ လီလႆႈပွင်ႇၸႂ်ယဝ်ႉၶႃႈယဝ်ႉ။ ယဝ်ႉၵေႃႈ ဢၼ်တီႈဝႃႈ တေၵဵပ်းသိုၵ်းထႅင်ႈ မိူၼ်ၸိူင်ႉၼင်ႇ ၸႄႈဝဵင်းၼမ်ႉတူႈ ပၢင်တိုၵ်းဢၼ်ၼၼ်ႉ တမ်ႉပႆႇ မိူဝ်ႈပၢင်တိုၵ်းဢၼ်ၼၼ်ႉ ပေႃႇပွၵ်ႈပဵၼ်မႃး သူၸဝ်ႈပေႃးႁႅၼ်းၶူဝ်းသွင်ႇပၢႆႈ ဢၼ်တၢင်းၵူၼ်းမိူင်းယဝ်ႉ။ ၵမ်းၼႆႉသမ်ႉ တေၺွပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇသွၼ်ၵၢၼ် ၵႂႃႇႁဵတ်းသိုၵ်း ဢသၢၵ်ႈ 5 ၶူပ်ႇ ဢသၢၵ်ႈ 5 ၶူပ်ႇၶိုၼ်ႈလိူဝ် တေႃႇထိုင် 60။ ဢၼ်ၼႆႉ မၼ်းပွင်ႇဝႃႈ သူၼႆႉ ပဵၼ်ၵူၼ်းၽဵဝ်ႈမူၺ်ႉ ၸိူဝ်ႉၶိူဝ်းၸိူဝ်ႉၸၢတ်ႈတႆးႁဝ်းၶႃႈတႄႉတႄႉ၊ ပဵၼ်ၵူၼ်းၽဵဝ်ႈမူၺ်ႉ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈတႄႉတႄႉၶႃႈ။ ပေႃးၶႃႈဝႃႈၼၼ် သမ်ႉတေၽိတ်းၸႂ်ထႅင်ႈၶႃႈၼေႃႈ။ ၵွပ်ႈပိူဝ်ႈ ၵၢၼ်တီႈႁဝ်းၶႃႈ လူဝ်ႇႁဵတ်း သူၸဝ်ႈသမ်ႉႁဵတ်း၊ ဢၼ်ပိူၼ်ႈဢမ်ႇလူဝ်ႇႁဵတ်း သူၸဝ်ႈသမ်ႉၶတ်းၸႂ်ၶႃႈ ၼႂ်းဝၼ်းၼႆႉ။ ပေႃးထၢမ်ဝႃႈ ႁဵတ်းသင်လႄႈ မႂ်းသမ်ႉၵုမ်ႇသႄႉၸုမ်း SSPP ၶူဝ်းၶဵဝ်ႁဝ်းတိၵ်းတိၵ်း၊ ဢၼ်ၼႆႉ မၼ်းဢမ်ႇၸႂ်ႈလွင်ႈသႄႉၶႃႈ၊ လွင်ႈတႄႉ ဢၼ်သူၸဝ်ႈဢမ်ႇယွမ်းမူၼ်ႉမႄးဢေႃႈ။ မိူဝ်ႈလၢတ်ႈ မိူဝ်ႈၼႂ်းပၢင်ၵုမ်ဝၼ်းလုၵ်ႉၽိုၼ်ႉ တီႈဝၢၼ်ႈႁႆးၼၼ်ႉ သူၸဝ်ႈလၢတ်ႈဝႃႈႁိုဝ်။ ယဝ်ႉဝၢႆးပၢင် ပဵၼ်ပၢင်ပွႆးဝၼ်းၸိူဝ်ႉၸၢတ်ႈ ဝၼ်းၼၼ်ႉယဝ်ႉ လင်သေဝၼ်းၼၼ်ႉမႃးၼႆႉ သူၸဝ်ႈတွင်ႈႁဵတ်းၼင်ႇ ၸွမ်းၵႂၢမ်းလၢတ်ႈၼၼ်ႉ ႁဵတ်းလႆႈၶေႃႈလႂ် ဢၼ်ၼႆႉၶႃႈၼႃႇ။ ဢၼ်တီႈၵၢၼ်ပဵၼ်ၵၢၼ်ၽွမ်ႉႁူမ်ႈတႆးၼၼ်ႉ သူဢမ်ႇလူဝ်ႇလႆႈဢဝ်ၶေႃႈဢၢင်ႈဝႃႈ ၵူၼ်းဢွၵ်ႇၶၢဝ်ႇဢိူဝ်ႈ ၵူၼ်းၶၢဝ်ႇလၢႆႉသူတ်းၸိူဝ်းၼႆႉ မႃးယႃႉၼႂ်းၵႄႈၵၢင်ႁဝ်းဢိူဝ်ႈၼႆ ယႃႇပေဢဝ်ဢွၵ်းဢေႃတိုၼ်ႈတိုၼ်ႈ ဢၼ်ၼၼ်ႉမႃးၸႂ်ႉၸွမ်းႁဝ်းၶႃႈ။ ပေႃးသူၸဝ်ႈဝႃႈ ႁဝ်းၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၵူၼ်းယႃႉၼႂ်းၵႄႈၵၢင်ၼႆၼႆႉ မၼ်းႁဵတ်းႁႂ်ႈသူၸဝ်ႈလူႉလႅဝ်လႆႈ။ သင်ဝႃႈသူၸဝ်ႈၼႄဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ယႃႉပဵၼ်ၵူၼ်းယႃႉၼႂ်းၵႄႈၵၢင် ၵမ်းၼႆႉ ၵူၼ်းဢွၵ်ႇၶၢဝ်ႇၼႆႉ ပေႃးၵႂႃႇတုၵ်းယွၼ်းႁႂ်ႈသူၸဝ်ႈ မႃးၽွမ်ႉႁူမ်ႈၼမ်ႉ ႁႂ်ႈပဵၼ်ၼမ်ႉၼိုင်ႈၸႂ်လႄႈ ႁႂ်ႈပဵၼ်ၸုမ်းလဵဝ်ၵၼ်ၼႆ ၸွင်ႇသူတေၽွမ်ႉၶႃႈ။ ပေႃးဢမ်ႇၽွမ်ႉ လွင်ႈဢၼ်ဝႃႈ ၵူၼ်းဢွၵ်ႇၶၢဝ်ႇယႃႉၼႂ်းၵႄႈၵၢင်တပ်ႉသိုၵ်း ဢၼ်ဝႃႈၼၼ်ႉ ယႃႇပေလၢတ်ႈဢွၵ်ႇမႃးထႅင်ႈၶႃႈ။ ဢၢႆၵူၼ်းၶႃႈ။ ဢမ်ႇၼၼ်ၵေႃႈ ဢၢႆတူဝ်သီႇတိၼ် ဢၼ်ပႂ်ႉႁူဝ်ၶုၼ်လႆၼၼ်ႉၶႃႈ ၼႃႈ။ ဢၼ်ၼႆႉ ၶႃႈလၢတ်ႈသိုဝ်ႈသိုဝ်ႈယဝ်ႉ။ ၵွပ်ႈပိူဝ်ႈ ၵၢၼ်ႁူမ်ႇလူမ်ႈၵူၼ်းမိူင်းၼၼ်ႉ ႁဝ်းမီးသိုၵ်းၼၼ်ႉ ၵွပ်ႈသင်လႄႈ ႁဝ်းလူဝ်ႇလႆႈမီးသိုၵ်း မႃးၵဵပ်းသိုၵ်းၼၼ်ႉ ႁဵတ်းသင်လႄႈ ႁဝ်းလႆႈဢဝ်လုၵ်ႈလၢၼ်ႁဝ်းပၼ်ၶဝ်ၵႂႃႇ။ ၼိုင်ႈ ပေႃးမီးသိုၵ်း ၵူၼ်းၸၢဝ်းၶိူဝ်းပိူၼ်ႈ ဢၼ်တေမႃးၶီႇၼဵၵ်းတဵၵ်းတဵင် ပေႉၵိၼ်ႁဝ်းၼၼ်ႉ တေဢမ်ႇႁတ်း။ သွင် ပေႃးဝႃႈ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ် ၵူၼ်းတၢင်ႇၸၢဝ်းၶိူဝ်း မႃးမၢပ်ႇမႆႈၸႂ်သွၼ်ႈႁိုဝ် ဢမ်ႇၼၼ် မႃးၶီႇၼဵၵ်းတဵၵ်းတဵင်ႁိုဝ်ၼႆ တပ်ႉသိုၵ်းႁဝ်းတေႁႄႉၵင်ႈပၼ်။ သၢမ် ၵမ်းၼႆႉ ဢၼ်တီႈသူၸဝ်ႈႁဵတ်းယူႇၼၼ်ႉ ဢမ်ႇမီးၽွၼ်းလီသင် တႃႇပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၵူၼ်းသိုၵ်း ဢၼ်တေလႆႈၵႂႃႇႁဵတ်းၵၢၼ်သိုၵ်းၼၼ်ႉၵေႃႈ ဢမ်ႇမီးၽွၼ်းလီသင်။ ၵွပ်ႈပိူဝ်ႈၼၼ်လႄႈ ဢၼ်ၶေႃႈဢၢင်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆႉ မၼ်းလၢတ်ႈငၢႆႈ ၵူၺ်းၵႃႈႁဵတ်းယၢပ်ႇ၊ လၢတ်ႈငၢႆႈႁဵတ်းယၢပ်ႇၶႃႈ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းၼၼ်ႉ မၼ်းဢမ်ႇငၢႆႈ၊ ၵူၺ်းၵႃႈ သမ်ႉပဵၼ်ဢၼ်တွၼ်ႈတႃႇယၢပ်ႇ တွၼ်ႈတႃႇလုၵ်ႈၼွင်ႉတပႄး။ သြႃႇၶိုၼ်ႈမိူင်းၽီ တပႄးသမ်ႉ ယူႇဝႆႉၸွမ်းၽႅၼ်ႇလိၼ်ၼႆႉ တႃႇတေႁႃၵိၼ်ၵူၺ်း။ ပေႃးပိူၼ်ႈဝႃႈ တပႄးဢူမ်မၢၵ်ႇၵႃႇ သြႃႇမၼ်းသမ်ႉဢူမ်ဢီႈသင်ၶႃႈၼႆ ဢၼ်ၼႆႉၵေႃႈ လီလႆႈဝူၼ်ႉၶႃႈ၊ ဢၼ်ၼႆႉၵေႃႈ လီလႆႈဝူၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆး ဢၼ် SSPP ႁဝ်းၶႃႈ တေၵဵပ်းဢဝ်လွင်ႈ ၵျႃႇၽႅၼ်ႉၼႆႉ သိမ်းသိုင်ႇ ႁႂ်ႈမၼ်းပေႃးဢွၵ်ႇၼႃႈဢွၵ်ႇတႃၶႄႇ ပေႃးၼႆၸိုင် ဢၼ်ၼႆႉၵေႃႈ ၶႃႈတေမႃးလွၵ်ႇၼင်သူထႅင်ႈၵမ်းၼိုင်ႈၶႃႈ။ ဢမ်ႇၸႂ်ႈဝႃႈ လွၵ်ႇၼင်ၵူၼ်းၶႃႈၼႃႇ၊ လွၵ်ႇၼႃႈၵၢၵ်ႇသူ ဢၼ်တေပိၵ်ႉဝႆႉတေႃႇၵူၼ်းမိူင်းတႆးႁဝ်းၶႃႈၼၼ်ႉဢေႃႈ။ ၼႂ်းဝၼ်းမိူဝ်ႈၼႆႉ ငိုၼ်းၼၼ်ႉ သူႁႃငၢႆႈၶႃႈ၊ ၵူၺ်းၵႃႈ လၢႆးႁဵတ်းသူၼၼ်ႉ မၼ်းဢမ်ႇၶိုပ်ႈၼႃႈလႆႈ။ ၵွပ်ႈပိူဝ်ႈသင်၊ မၼ်းပဵၼ်ၸုမ်းၵိၼ်ၸၢင်ႈလႄႈ ဢမ်ႇၸၢင်ႈဢဝ်ဝၢၼ်ႈမိူင်းၶိုပ်ႈၼႃႈ ၶိုၼ်ႈတွၼ်ႈၼႃႈၵႂႃႇတိၵ်းတိၵ်းၼၼ်ႉ ဢမ်ႇၸၢင်ႈႁဵတ်းၶႃႈ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵိုတ်းတိုၵ်းၵၼ်တင်းသိုၵ်းမၢၼ်ႈ မၼ်းဢမ်ႇလႆႈၵိုတ်းတိုၵ်းလွင်ႈ မၼ်းဢမ်ႇလႆႈၵိုတ်းယိုတ်းလွင်ႈၵဵပ်းသိုၵ်းလႄႈ သွၼ်ၵၢၼ်သိုၵ်း ႁႅင်းသိုၵ်းမၼ်း တိုၼ်းၼမ်ၽိူမ်ႉၶိုၼ်ႈမႃးထႅင်ႈ။ ၵူၺ်းၵႃႈ SSPP ၶႃႈလူး ဢမ်ႇတိုၵ်းသဵင်ႈၵႃႈ သမ်ႉၵဵပ်းသိုၵ်းႁေ ၵႂႃႇပၼ်ဝႃႉသွၼ်ၵၢၼ်၊ ဝႃႉသွၼ်ၵၢၼ်ယဝ်ႉ ဢဝ်ႁဵတ်းသိုၵ်းဝႃႉ၊ ဢဝ်ႁဵတ်းသိုၵ်းဝႃႉယဝ်ႉ ၶိုၼ်းသူင်ႇလူင်းမႃးၼႂ်းမိူင်းတႆး၊ မႃးၼႂ်းမိူင်းတႆးယဝ်ႉ ၵမ်ႈၽွင်ႈ ဢၼ်ပဵၼ်လုၵ်ႈဢွၼ်ႇၵေႃႉလဵၵ်ႉၶႂ်ႈၵႂႃႇၼၼ်ႉ ဢမ်ႇတွင်းပေႃႈတွင်းမႄႈ သမ်ႉတေမႃးပေႉၵိၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ်ထႅင်ႈၵေႃႈပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ၶႃႈ လီလႆႈတူၺ်းႁၼ်ထိုင် တႅၵ်ႇတႅၵ်ႇလႅင်းလႅင်းၶႃႈဢေႃႈ တီႈၼႆႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းသႄႉသူၸဝ်ႈ၊ လွင်ႈၵတ်ႉၶႅၼ်ႇတႆးႁဝ်းၶႃႈၼၼ်ႉ မၼ်းမီးယူႇ။ ၵူၺ်းၵႃႈ ၽူႈဢွၼ်ႁူဝ်ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ၸွင်ႇၸႂ်ႈတႆးၼႄႇၼႆ ၵေႃႈၼၼ်ၵူၺ်း။ ဢၼ်ပိူၼ်ႈႁူႉတႄႉ ပိူၼ်ႈတေထၢမ်ဝႃႈ ပဵၼ်ၸဝ်ႈပၢင်ၾႃႉဢေႃႈၼႆ။ ၸဝ်ႈပၢင်ၾႃႉၼႆႉ မီးဢႃႇၼႃႇသင်ၶႃႈ၊ ၵႂႃႇမိူင်းပူၵ်ႇပႅတ်ႈၼႃႇ ၵႂႃႇမိူင်းလၢၼ်ႉပႅတ်ႈယဝ်ႉၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈမႃးထူၵ်ႇထဵင်ၵၼ်ယူႇ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးတူဝ်တူၼ်ယဝ်ႉလႄႈ ၸႃႉဢၼ်ဢဝ်ၸိုဝ်ႈသဵင်မၼ်းမႃး လွၵ်ႇႁႃၵိၼ်ၼၼ်ႉၶႃႈဢေႃႈ တေပူၼ်ႉ တေလႆႈဝႃႈ ၵူၼ်းဝၢပ်ႇၵူၼ်းမိူၵ်ႈၼႃႇ ဢၼ်ၼႆႉၶႃႈ။ ၼႃႇ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈယူႇၵူႈဝၼ်းဝၼ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈတပ်ႉသိုၵ်းႁဝ်းမၢင်ၵၼ်ဢေႃႈ တႅၼ်းၵၼ်တၢႆဢေႃႈ လုၵ်ႈလၢၼ်တႆးႁဝ်းၶႃႈၼၼ်ႉ ၼင်ႇႁိုဝ်မၼ်းတေၸဵဝ်းမူၺ်ႉၸဵဝ်းၵွႆၼႆ မၼ်းဢမ်ႇၸႂ်ႈၶႃႈ။ ၵမ်ႈၽွင်ႈသမ်ႉဝႃႈ ပဵၼ်ၵူၼ်းဢွၵ်ႇၶၢဝ်ႇၸႃႉသူၼႆႉ ပေႃးပိူၼ်ႈတေၽွမ်ႉႁူမ်ႈၵၼ်မႃးၼႆႉ သူမႃးသေမႃးယႃႉမႃး ၵဝ်းယူႇၼႂ်းၵႄႈၵၢင်မၼ်းၼႆႉတိၵ်းတိၵ်းဢႃႈ။ ၼႂ်းႁူဝ်ၼၼ်ႉ ဢဝ်ဢီႈသင်သႂ်ႇၶႃႈ၊ ဢဝ်ယႃႈၵွၼ်ႇႁႅင်းဢႃႈ။ ပေႃးဢဝ်ၶီႈဝူဝ်းၶီႈၵႂၢႆးသႂ်ႇတႄႉ တေလီၶိုၼ်ႈမႃးၶိုၼ်းၶႃႈၼႃႈ။ တေလၢတ်ႈၼႄ ပၢႆးဝူၼ်ႉ ဢၼ်ဝႃႈ ၵူၼ်းဢွၵ်ႇၶၢဝ်ႇပၢႆးဝူၼ်ႉၸၼ်ႉတႅမ်ႇ ဢၼ်ဝႃႈ ဢၼ်မႂ်းသႄႉၼႄမႃးၼၼ်ႉလူး ဢမ်ႇၸၼ်ႉတႅမ်ႇႁႃႉ၊ မႂ်းတမ်းပႆႇႁူႉတီႈပွင်ႇမၼ်း။ မႂ်းသမ်ႉပႆႇႁူႉတီႈပွင်ႇမၼ်း ဢၼ်ႁဝ်းလၢတ်ႈယူႇၸိူဝ်းၼႆႉ။ မႂ်းသမ်ႉဝႃႈပိူၼ်ႈသႄႉ၊ မႂ်းသမ်ႉဝႃႈပိူၼ်ႈလႃႇ၊ မႂ်းသမ်ႉဝႃႈပိူၼ်ႈၼႄး။ ၵူၺ်းၵႃႈ လွင်ႈမူၼ်ႉမႄး ဢၼ်လႆႈပဵၼ်ယူႇၸိူဝ်းၼၼ်ႉ တေႃႇသမ်ႉမီးၼႆ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇမီးလႄႈ ႁဝ်းပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ တေလႆႈလၢတ်ႈၵႂၢမ်း ဢၼ်ဢမ်ႇမီးၵႃႈၶၼ်ၼႆ၊ ႁဝ်းတေလႆႈလၢတ်ႈၵႂၢမ်း ဢၼ်မီးၵႃႈၶၼ်ၼႆ ၼႆၵႃႈၼၼ်ႉၵူၺ်းၼႃႇ၊ ၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ၸၢတ်ႈပၢၼ်တႆးႁဝ်းၶႃႈၼႆႉ မၼ်းယူႇတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်။ မိူဝ်ႈလဵဝ်ၼႆႉ တႆးႁဝ်းၶႃႈ ဢၼ်မီးလုၵ်ႈသွင်သၢမ်ၵေႃႉၼႆႉ ႁႃယၢပ်ႇၽွင်ႈၶႃႈ၊ ႁႃယၢပ်ႇၸိူင်ႉႁိုဝ်လႃႇ။ ၼိုင်ႈ လွင်ႈဢၼ်ၵူၼ်းတႆးႁဝ်းလူတ်းလူင်း၊ တီႈယူႇတၼ်းသဝ်း ဢမ်ႇၶႂ်ႈလႆႈပဵၼ်တီႈပဵၼ်တွၼ်ႈယဝ်ႉၶႃႈ။ ပေႃးဝႃႈမၼ်းႁႃလီႁႃလီၶိုၼ်ႈမႃး တႃႇတေယူႇၵျေႃႇၵိၼ်သၢႆ တႃႇတေမီးလုၵ်ႈၼၼ်ႉၵေႃႈ တပ်ႉသိုၵ်းၼၼ်ႉ ပေႃးတေမႃးတူၺ်းဝႃႈ ၵေႃႉလႂ်မၢၼ်ႈ ၵေႃႉလႂ်မၢၼ်ႈၼႆ ပေႃးၶႂ်ႈမႃးဢဝ်ၸရၢင်း တီႈမိူဝ်ႈၼၼ်ႉ ၵိူတ်ႇဢွၵ်ႇမႃး ပႆႇတၼ်းၵႃႈႁိုဝ်လဵင်ႉ ပူၼ်ႉၶီပူၼ်ႉယဵဝ်ႈမႃး တိုၵ်ႉမႅၼ်ႈၽွင်းလီႁၵ်ႉ မႃးဢဝ်ၵႂႃႇႁဵတ်းသိုၵ်းဢႃႈ မႃးၵဵပ်းၵႂႃႇႁဵတ်းသိုၵ်းဢႃႈ။ ႁဵတ်းၼႆလႄႈ ႁူဝ်ၵူၼ်းတႆးႁဝ်းၶႃႈၼႆႉ မၼ်းလူတ်းၵႄႇဢေႇမၢင်လူင်း ၵူႈဝၼ်းၵူႈဝၼ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ၵူၼ်းမိူင်းတႆးႁဝ်းၶႃႈ ယၢမ်ႈမီး၊ ဢမ်ႇၸႂ်ႈဝႃႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇၶႂ်ႈမီးလုၵ်ႈမီးလၢင်း ၸႂ်ႈ။ ၵွပ်ႈပိူဝ်ႈဝႃႈ မီးမႃးယဝ်ႉ ဢမ်ႇလႆႈၸႂ်ႉၵိၼ်၊ မီးၵိူတ်ႇဢွၵ်ႇမႃးယဝ်ႉ တုၵ်ႉၶ ယၢပ်ႇၽိုတ်ႇ၊ ၶၢဝ်းၵိၼ်ဢမ်ႇလႆႈၵိၼ်၊ ၶၢဝ်းၼွၼ်းဢမ်ႇလႆႈၼွၼ်း။ ဢၼ်ၼႆႉလႄႈ ပေႃးဝႃႈမၼ်းပူၼ်ႉၶီပူၼ်ႉယဵဝ်ႈမႃးယဝ်ႉၼႆ သူၸဝ်ႈမႃးယွၼ်းၵႂႃႇ ဢဝ်ၵႂႃႇသွၼ်ၵၢၼ်ဢိူဝ်ႈဝႃႈ၊ ဢဝ်ၵႂႃႇႁဵတ်းၼၼ်ဢိူဝ်ႈ၊ ဢဝ်ၵႂႃႇႁဵတ်းၼႆ၊ ဢဝ်ၵႂႃႇယဝ်ႉ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်း တေဢမ်ႇလႆႈထူပ်းလႆႈႁၼ်ထႅင်ႈ ၸႃႉၵႂႃႇၸိူဝ်းၼႆႉ သူႁဵတ်းဢီႈသင်။ မၼ်းပဵၼ်လွၵ်းလၢႆးၵႃႉၶၢႆၵူၼ်းၵူၺ်းၶႃႈယဝ်ႉ ၸဝ်ႈၶဝ်။ ပေႃးဝႃႈၸိူင်ႉၼႆၼႆႉ ယႃႇၽိတ်းၸႂ်ၶႃႈၼႃႈ။ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းလၢတ်ႈသိုဝ်ႈဝႃႈသိုဝ်ႈၼၼ်ႉၵၼ်ၼႃႈ။ ၼႂ်းၼႃႈတီႈ SSPP ဢၼ်ၼႆႉ ၶႃႈႁဝ်းမႃးထတ်းတူၺ်းတီႈၼေႃႈ သဵၼ်ႈတၢင်းသၢႆတၢင်းႁိုဝ် လွင်ႈတၢင်းၸိူဝ်းၼၼ်ႉၸိူဝ်းၼႆႉႁိုဝ်ၼႆ ပဵၼ်ဢၼ်ယုမ်ႉလႆႈဢိတ်းၶႃႈၼႃႈ။ ၵွပ်ႈပိူဝ်ႈသင်ၼႆ ပေႃးဝႃႈဢမ်ႇပွင်ႇၸႂ်ၼႆတႄႉၵေႃႈ ပေႃးဝႃႈဢမ်ႇပွင်ႇၸႂ်တႄႉၵေႃႈ ပဵၼ်ဢၼ်မႆႈၸႂ်ၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်း တူၺ်းၵႂၢင်ႈတူၺ်းၵႆလႄႈ ႁဝ်းဝူၼ်ႉတူၺ်းလီလီၶႃႈၼေႃႈ။ မိူဝ်ႈပၢၼ် RCSS ၶိုတ်းပွတ်းႁွင်ႇလႄႈ သဵၼ်ႈတၢင်းသၢႆတၢင်းၼႆႉ ပဵၼ်ၸိူင်ႉႁိုဝ်၊ လွင်ႈတေၵႂႃႇတေမႃးၼႆႉ ပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉ ၶႃႈႁဝ်းယိၼ်းၸူမ်း ဢၼ်ပဵၼ်ၸုမ်း SSPP ႁဝ်းၶႃႈပွတ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းပဵၼ်ဢၼ်ယိၼ်းလီယိၼ်းၸူမ်းလႄႈ ယုမ်ႉလႆႈၼႆၶႃႈၼေႃႈ။ ပုၼ်ႈတႃႇၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇႁိုင်ဢမ်ႇၼၢၼ်းၼႆႉ ႁဝ်းၶႃႈတေလႆႈယိၼ်းၶၢဝ်ႇလီႁႃႉ ဢမ်ႇယိၼ်းၶၢဝ်ႇလီၼႆ။ သင်ဝႃႈ SSPP ၼႆႉ ဢမ်ႇဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉလႄႈ ဢမ်ႇၺွပ်းသိုၵ်းၵၢင်ၶမ်ႈၵၢင်ၶိုၼ်းၼႆ တႃႇႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေယုမ်ႉလႄႈ ၶူဝ်ဢွၵ်ႇမႃးလႆႈၼၼ်ႉၼႆႉ မီးဢူဝ်းၵၢတ်ႇၼမ်ၼႃႇၶႃႈၼႃႇ။ မီးဢူဝ်းၵၢတ်ႇ တႃႇတေလႆႈၶိုၼ်းမိူဝ်းပွၵ်ႈ ဝၢၼ်ႈၵဝ်ႇမိူင်းလင် ၽႂ်မၼ်းယူႇ။ ၵူၺ်းၵႃႈ ႁဝ်းၶႃႈတေပႂ်ႉၸွမ်းတူၺ်းထႅင်ႈဢိတ်းၼိုင်ႈ ၸင်ႇတေပဵၼ်မႃးၸိူင်ႉၼင်ႇၼႆႁိုဝ်ၼႆ ၸင်ႇတေပဵၼ်မႃးၸိူင်ႉၼင်ႇၼႆႁိုဝ်ၼႆ ႁဝ်းပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈ။ ၵူၺ်းၵႃႈ ၼႂ်းဢၼ်ႁဝ်းၶႃႈတေတူၺ်းၵႂႃႇၸွမ်းၵၼ်ၼႆႉ ၸွင်ႇတေမီးၽူႈဢွၼ်ႁူဝ်ၵေႃႉလႂ်ၵတ်ႉၶႅၼ်ႇ၊ ၸွင်ႇတေမီးၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပွင်ႇၸႂ်ႁေ တႃႇတေၶတ်းသၢင်ႈတႃႉလႆႈ လွင်ႈႁဵတ်းလွင်ႈသၢင်ႈ ပၢၼ်ဢၼ်တီႈႁဝ်းၶႃႈလႆႈပူၼ်ႉမႃး ၸႃႉၵႂႃႇၸိူဝ်းၼၼ်ႉႁိုဝ်ၼႆ ၵေႃႈ လွမ်လွမ်ယုမ်ႉဝႆႉယူႇ။ ၶႃႈႁဝ်းၸၢႆးဝၼ်း လွမ်လွမ်ယုမ်ႉဝႆႉယူႇၼႃႇ။ ဢၼ်ၶၢဝ်ႇၸၢႆးဝၼ်းယုမ်ႉၼႆႉ တေလီၸႂ်ႁႃႉ တေၶီၸႂ်ႁႃႉၼႆ ဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ ၸဝ်ႈမၢင်းလၢႆးၼႆႉၶႃႈၼေႃႈ ဢၼ်ၼႆႉၵေႃႈ ပူၼ်ႉမႃး 3 ဝၼ်းယဝ်ႉ ဢၼ်ၼႆႉၵေႃႈ တေပဵၼ်ၸဝ်ႈသိုၵ်းလူင်ဢွင်ႇမျႃႉႁဝ်းၶႃႈ တႅမ်ႈတၢင်ပိုၼ်ၽႄႈဝႆႉ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းႁူမ်ႈၵၼ် ႁဵတ်းၵၢၼ်ၸိူဝ်ႉၸၢတ်ႈၵၼ် ႁဵတ်းၵၢၼ်ၸိူဝ်ႉၸၢတ်ႈၸွမ်းၵၼ်မႃး မိူဝ်ႈပၢၼ် MTA ႁိုဝ် ၸဝ်ႈၶုၼ်သႃႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ RIP ၼႆႉၶႃႈၼေႃႈ။ သေလၢႆမွင်ၸႂ်ၸွမ်း ၸဝ်ႈၼုမ်ႇမၢင်းလၢႆး ၸုလႃႇမၼီႇ ဢႃႇယု 79 ပီ ၶိူဝ်းၸဝ်ႈၾႃႉၵဵင်းတုင် ႁၢပ်ႇၵၢၼ်ၸိူဝ်ႉၸၢတ်ႈ ပၢၼ်တပ်ႉသိုၵ်းတႆး ႁူမ်ႈပွင်း SUA ဢွင်ႈတီႈႁိၼ်တႅၵ်ႇလႄႈ တပ်ႉသိုၵ်းမိူင်းတႆး MTA ႁူဝ်မိူင်း သဵင်ႈၵၢမ်ႇသုတ်းမုၼ် သဵင်ႈၵၢမ်ႇသုတ်းမုၼ် မိူဝ်ႈဝၼ်း 1 ဝၼ်း 11 လိူၼ် ပီ 2025 တီႈႁူင်းယႃၵဵင်းႁၢႆး ဝၢႆးၶဝ်ႈယႃတူဝ် ဝၢႆးၶဝ်ႈယႃတူဝ်လႆႈ 1 လိူၼ်ပၢႆ ဝၼ်းထီႉ 2 ထိုင် 5 11 လိူၼ် ပီ 2025 တေႁႅၼ်းသွမ်း ယွၼ်းၼွမ်း တေႁႅၼ်းသွမ်းၶၢပ်ႈတူဝ် တီႈဝတ်ႉၵႃႇသႃႇမႄႈတၼ်း လႄႈ တေပူၼ်ႉၶၢပ်ႈတူဝ် ၼႂ်းဝၼ်းထီႉ 6 11 လိူၼ် ပီ 2025 သေလၢႆမွင်ၸႂ်ၸွမ်း မိူၼ်ၼင်ႇ မုင်ႉႁေႃႁိူၼ်း သြႃႇလူင်ႁဝ်းတႄႉတႄႉယူႇဢေႃႈ။ ၸွမ်းၼင်ႇၼႃႈၵၢၼ်ပုၼ်ႈၽွၼ်းၸဝ်ႈႁဝ်းႁဵတ်းသၢင်ႈမႃးယဝ်ႉတူဝ်ႈၵႂႃႇၼၼ်ႉ ၸိူဝ်းႁဝ်းဢဝ်ၵုင်ႇမုၼ်မၵ်းမၢႆ ၵိုၵ်းပိုၼ်းဝႆႉယူႇဢေႃႈ။ ယွၼ်းႁႂ်ႈဝိၺိၺ်ႇၶွၼ်ငဝ်း ႁွတ်ႈတီႈသုၶတီႈ တီႈၵတ်းယဵၼ်သေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈလူႉသုမ်းၶွင်ၶိူဝ်းၸဝ်ႈၾႃႉတႆးလႄႈ ႁဵတ်းသိုၵ်းမႃးပၢၼ်သိုၵ်းပၢၼ် ႁဵတ်းသိုၵ်းမႃးပၢၼ်တၢၼ်ႇလုၵ်ႈလၢၼ်တႆးႁဝ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းမၼ်းပွတ်းပွတ်းၼႆႉၶႃႈၼေႃႈ။ ၽၢၵ်ႇတိတ်းတၢမ်းပၼ်တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းမႂ်ႇ လႄႈ ၶျွင်ႈၶၢဝ်ႇယူႇထုပ်ႉၸၢႆးဝၼ်း ၶၢဝ်ႇၸၢႆးဝၼ်း လႄႈ တၢင်းၾဵတ်ႉပုၵ်ႉ ၶၢဝ်ႇလုင်းၸၢႆးဝၼ်း လႄႈ လွင်ႈမူၼ်ႈသိူဝ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇ